မႂ်ႇသုင်ၶႃႈ တႆးၵေႃႉၶဝ်တင်းသဵင်ႈ။ ႁဝ်းၶႃႈမႃးႁဵၼ်းလိၵ်ႈတႆးၵၼ် ၼိူဝ်ဢွၼ်ႊလၢႆႊ ၼိူဝ်ယူႇထုပ်ႉၼႆႉၶႃႈ။ သင်ဝႃႈတႆးၵေႃႉၶဝ်ပႃးၸႂ်ၶႂ်ႈမေႃလႄႈ ၶႂ်ႈႁဵၼ်းလိၵ်ႈတႆးယူႇတႄႉတႄႉၸိုင် ဝႃႈၸွမ်းၶႃႈႁဝ်းၼိူဝ်ယူႇထုပ်ႉၼႆႉ ၵူႈဝၼ်းၸိုင် တိုၼ်းမေႃဢမ်ႇႁၢင်ႉယဝ်ႉ။ ၶႃႈႁဝ်းဢဝ်လူင်းဝႆႉပၼ် တူဝ်မႄႈလိၵ်ႈတႆး 19 တူဝ် သရလႄႈ တူၼ်သဵင် ၸႃႉၵႂႃႇ ၸိူဝ်းၼႆႉယဝ်ႉ။ ၵ ၵႆႇ၊ ၶ ၶႆႇ၊ င ငူး၊ ၸ ၸၢင်ႉ၊ သ သႅင်၊ ၺ ၺွင်ႇ၊ တ တဝ်ႇ၊ ထ ထူင်၊ ၼ ၼူ၊ ပ ပႃ၊ ၽ ၽိုင်ႈ၊ ၾ ၾႆး၊ မ မႃႉ၊ ယ ယုင်း၊ ရ ရႁၢၼ်း၊ လ လိင်း၊ ဝ ဝႅၼ်၊ ႁ ႁိင်ႇ၊ ဢ ဢၢင်ႇ။ ပႂ်ႉသိုပ်ႇႁဵၼ်းထႅင်ႈ သရမီးလၢႆတူဝ် တူၼ်သဵင်မီးလၢႆတူၼ် ၸႃႉၵႂႃႇ ၸိူဝ်းၼႆႉၶႃႈ။ မႂ်ႇသုင်ၶႃႈ။